မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 6 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ 14 လွင်ႈတၢင်း ဢၼ်ဢမ်ႇၵိုင်ႇလီ ပဵၼ်ၵူၼ်းလီၼႃႇ ပူၼ်ႉတီႈထိုင်တီႈ ပိူၼ်ႈသမ်ႉပေႃး ဢမ်ႇၵူဝ်ယမ် ဢမ်ႇၼပ်ႉထိုဝ် လႄႈ လူလၢႆပေႉၵိၼ် ၼႆၼၼ်ႉၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ ၵၢၼ်တီႈႁဝ်းၶႃႈပဵၼ်ၵူၼ်းလီ မီးၼမ်ႉၸႂ် မီးမႅတ်ႉတႃႇၼႆႉ ပဵၼ်လွင်ႈတီႈလီၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈလီႁႅင်းၼႃႇ ပူၼ်ႉတီႈၵေႃႈ မၼ်းမိူၼ်ႁၢင်ႈဝႃႈ ပိူၼ်ႈဢမ်ႇသၢင်ႈၵိၼ်ၵူၺ်းဢမ်ႇၵႃး ပိူၼ်ႈသမ်ႉတေႁႃလွင်ႈႁႃတၢင်းသေၵေႃႈ မႃးၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းပႃးထႅင်ႈလူးၵွၼ်ႇ ဝႃႈႁဵတ်းၼႆၶႃႈဢေႃႈ။ တၢင်းႁူႉတၢင်းႁၼ်ၼႂ်းတွၼ်ႈၼႆႉၶႃႈၼႃႇ ၶႃႈယုမ်ႇယမ်ဝႃႈ ဢမ်ႇဝႃႈႁဝ်းၶႃႈတေႁဵတ်းၼႃႈတီႈပုၼ်ႈၽွၼ်းဢီႈသင်ဝႆႉယူႇၵေႃႈ ၸၢင်ႈဢဝ်မႃးၸႂ်ႉတိုဝ်းလႆႈယူႇၼမ်လႄႈၵေႃႈ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးၼၼ် ႁဝ်းၶႃႈၵႂႃႇထွမ်ႇတူၺ်းၵမ်းလဵဝ်ၶႃႈၼေႃႈ။ ၶေႃႈထီႉ 1 ၶႃႈ ယႃႇပေပဵၼ်ၵူၼ်းတီႈမီးၼမ်ႉၸႂ်မႅတ်ႉတႃႇၵရုၼႃႇ ႁႄႉၵေႃႈ ၸွႆႈထႅမ်ပိူၼ်ႈထိုင်တီႈတိူဝ်ႉၶိုၵ်ႉတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈၸဝ်ႈၵဝ်ႇမီးၶူဝ်းၶွင်ႁႃႈပုၼ်ႈ ၸဝ်ႈၵဝ်ႇၸွႆႈထႅမ်ပိူၼ်ႈၼိုင်ႈပုၼ်ႈသွင်ပုၼ်ႈၶႃႈၼေႃႈ။ ဢမ်ႇၸႂ်ႈဝႃႈ ၸဝ်ႈၵဝ်ႇမီးႁႃႈပုၼ်ႈ ၸွႆႈပၼ်ပိူၼ်ႈၵႂႃႇသီႇပုၼ်ႈပၢႆၼႆ တႃႇတူဝ်ၸဝ်ႈၵဝ်ႇၵေႃႈ ဢမ်ႇလိူဝ်ႁင်ယဝ်ႉ ႁဵတ်းၸိူင်ႉၼႆၼႃႇၼေႃႈ။ ဝၢႆးလိုၼ်းမႃးၵေႃႈ တေၸၢင်ႈႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ ယၢပ်ႇၽိုတ်ႇ ၸဝ်ႈၵဝ်ႇဢမ်ႇပေႉတူဝ်။ ပေႃးဝႃႈဢမ်ႇပေႉတူဝ် ယၢပ်ႇၽိုတ်ႇမႃးယဝ်ႉၼႆ ပိူၼ်ႈသမ်ႉဢမ်ႇသင်ႇထုၵ်ႇ တေၸၢင်ႈမႃးလူလၢႆလႄႈ ပေႉၵိၼ်တူဝ်ၸဝ်ႈၵဝ်ႇလႆႈၼႆၶႃႈ။ ၵမ်းၼႆႉ ၶေႃႈထီႉ 2 ၼႆၶႃႈဢေႃႈ။ ႁဝ်းၶႃႈလူဝ်ႇလႆႈၶတ်းၸႂ်ပၼ်ႁႅင်းတူဝ်ၸဝ်ႈၵဝ်ႇလႄႈ သႂ်ႇၸႂ်လွင်ႈတူဝ်ၸဝ်ႈၵဝ်ႇၽွင်ႈ ႁဵတ်းၸိူင်ႉၼႆၶႃႈၼႃႇ။ မိူၼ်ၸိူင်ႉၼင်ႇဝႃႈ ၶိင်ႇၶၢဝ်းယၢမ်းႁဵတ်းၵၢၼ် ႁဝ်းၶႃႈၼႆႉၵေႃႈ ႁဵတ်းၵၢၼ်တဵမ်တီႈ၊ ၶိင်ႇၶၢဝ်းယၢမ်းႁဝ်းၶႃႈလိုဝ်ႈၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈလိုဝ်ႈပၼ်ၽွင်ႈ၊ ႁဝ်းလူဝ်ႇလႆႈၸႅၵ်ႇၽႄၶၢဝ်းယၢမ်းႁႂ်ႈလႆႈၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ လူဝ်ႇႁႂ်ႈပိူၼ်ႈယွင်ႈဢၢမ်းဝႃႈ ပဵၼ်ၵူၼ်းလီဢိူဝ်ႈ ၵူၼ်းလီဢိူဝ်ႈၼႆသေ ထိုင်တီႈဢမ်ႇပၼ်ၶၢဝ်းယၢမ်းတူဝ်ၸဝ်ႈၵဝ်ႇဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ 24 ၸူဝ်ႈမူင်းၵေႃႈ ၵုမ်ႇဝူၼ်ႉ တႃႇၵူၼ်းၼမ် တႃႇပိူၼ်ႈယူႇတိၵ်းတိၵ်း ႁဵတ်းၸိူင်ႉၼႆၶႃႈၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 3 ၼႆၶႃႈ။ မိူဝ်ႈၽွင်းတီႈၸဝ်ႈၵဝ်ႇ ႁူပ်ႉထူပ်းၺႃးလွင်ႈပၼ်ႁႃ လွင်ႈသုၵ်ႉယုင်ႈၶမ်ၸႂ်ဝႃႈသင်ဝႃႈၸိူဝ်းၼႆႉၼႆ ၸဝ်ႈၵဝ်ႇၼႆႉၵေႃႈ လူဝ်ႇၶတ်းၸႂ်ႁႃလၢႆးတၢင်းၵႄႈလိတ်ႈသေၵေႃႈ ပွႆႇဝၢင်းၽွင်ႈ ႁႄႉၵေႃႈ ပူၵ်းပွင်တူဝ်ၸဝ်ႈၵဝ်ႇယူႇတႃႇသေႇ ႁႄႉၵေႃႈ ၸႂ်ႉၽဝၸၢတ်ႈပၢၼ် ၸွမ်းၼင်ႇဢၼ်တူဝ်ၸဝ်ႈၵဝ်ႇမီးယိူင်းဢၢၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၶႃႈၼေႃႈ။ ၶေႃႈထီႉ 3 ၼႆႉတႄႉၵေႃႈ ၶႂ်ႈပွင်ႇဝႃႈ မၢင်ပွၵ်ႈမၢင်လႂ်ၼႆႉၶႃႈၼေႃႈ ႁဝ်းၶႃႈလူဝ်ႇလႆႈႁဵတ်းသၢင်ႈၼႆႉ မၼ်းမီးတင်းၼမ်ဝႃႈၼႆသေတႃႉ ၵူၺ်းၼႃႇဝႃႈ ႁဝ်းၶႃႈၼႆႉၵေႃႈ ယႃႇပေလိုမ်းတီႈတေပူၵ်းပွင်တူဝ်ၸဝ်ႈၵဝ်ႇၶႃႈ။ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းႁဵတ်းၵၢၼ်ဢီႈသင်ၵေႃႈယဝ်ႉ ယူႇဝႆႉတီႈၼႂ်းပၢၼ်လႂ်ၵေႃႈယဝ်ႉ ၵၢၼ်ပူၵ်းပွင်တူဝ်ၸဝ်ႈၵဝ်ႇၼႆႉ လမ်ႇလွင်ႈၼႃႇၶႃႈ။ ပီၼႆႉပီၼႃႈ ငဝ်းလၢႆးမၼ်းဢမ်ႇမိူၼ်ၵၼ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ႁမ်ႉယူႇဝႆႉတီႈၵဝ်ႇတီႈလဵဝ်သေ ႁဝ်းဢမ်ႇပူၵ်းဢမ်ႇပွင်တူဝ်ႁဝ်းၼႆၸိုင် မၼ်းႁဵတ်းႁႂ်ႈႁဝ်းၶႃႈၼၼ်ႉ တူၵ်းလႃးတူၵ်းလိုၼ်းၵႂႃႇတိၵ်းတိၵ်းၼႆၶႃႈ။ ၵမ်းၼႆႉ ၶေႃႈထီႉ 4 ၶႃႈၼေႃႈ ယႃႇပေပဵၼ်ၵူၼ်းလီ တီႈၶႂ်ႈႁႂ်ႈပိူၼ်ႈယွမ်းႁပ်ႉၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၼႆႉ တေလႆႈဝႃႈၸိူင်ႉႁိုဝ် ၶတ်းၸႂ်ႁဵတ်းသၢင်ႈလွင်ႈတၢင်းလီ မိူၼ်ၸိူင်ႉၼင်ႇဝႃႈ ႁဵတ်းၸိူင်ႉၼၼ်ၸိူင်ႉၼႆၼႆ ပိူဝ်ႈတႃႇႁႂ်ႈပိူၼ်ႈယွမ်းႁပ်ႉၶႃႈၼေႃႈ။ မၢင်မဵဝ်းၼႆႉ မၼ်းဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ဢမ်ႇႁတ်းတွပ်ႇႁတ်းထဵင်ပိူၼ်ႈ ၵမ်ႉၵူဝ်ပိူၼ်ႈဝႃႈ ဢမ်ႇၸႂ်ႈၵူၼ်းလီ ႁဵတ်းၼႆၵေႃႈ ယွမ်းလူင်းၵႂႃႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ၶေႃႈထီႉ 5 ၼႆၶႃႈ ႁဝ်းၶႃႈယႃႇပေၵႂႃႇၸွမ်းၸႂ်ပိူၼ်ႈႁႅင်းၼႃႇပူၼ်ႉတီႈ ႁဵတ်းၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈႁူႉယိူင်းဢၢၼ်းယိူင်းမၢႆလႄႈ ပဝ်ႉမၢႆၶွင်ႁဝ်းၼႆၼေႃႈ။ ဢမ်ႇၸႂ်ႈဝႃႈ ပိူၼ်ႈမႃးယွၼ်း ၸိူင်ႉၼၼ်ၸိူင်ႉၼႆ ပိူၼ်ႈမႃးဝႃႈႁဵတ်းပၼ်ၼႆၼႆ ႁဵတ်းၼၼ်လႄႈ ၵႂႃႇယူႇတီႈၼၼ်ႈလႄႈ သင်သင်လႄႈ ႁဵတ်းၼႆၼေႃႈ ၶၢႆႉၵႂႃႇတီႈၼၼ်ႈ ၶၢႆႉမႃးတီႈၼၼ်ႈလႄႈ ဝႃႈႁၢင်ႈဝႃႈႁဵတ်းၸိူင်ႉၼႆၼႆ ႁဝ်းၶႃႈယႃႇပေႁဵတ်းၸွမ်းၼင်ႇၸႂ်ဢၼ်ပိူၼ်ႈႁႂ်ႈႁဝ်းႁဵတ်းၼၼ်ႉ။ ႁဝ်းလူဝ်ႇလႆႈမီးယိူင်းမၢႆၼႂ်းတူဝ်ၸဝ်ႈၵဝ်ႇႁဝ်းဝႃႈ ႁဝ်းတေႁဵတ်းသင် ႁဝ်းမီးပဝ်ႉမၢႆလႄႈ ယိူင်းဢၢၼ်းၸိူင်ႉႁိုဝ်ၼႆၶႃႈၼေႃႈ။ ၵမ်းၼႆႉ ၶေႃႈထီႉ 6 ၼႆၶႃႈ ယႃႇပေသႂ်ႇၸႂ်သၢႆတႃပိူၼ်ႈႁႅင်းၼႃႇၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ဢူဝ်ႈ ပေႃးဝႃႈႁဝ်းတွပ်ႇထဵင်ၵႂႃႇႁဵတ်းၸိူင်ႉၼႆ ပိူၼ်ႈႁႂ်ႈႁဝ်းၶၢႆႉသင်သင် ႁဝ်းဢမ်ႇၶၢႆႉဝႃႈသင်ဝႃႈ ၵမ်းပိူၼ်ႈတေဝႃႈႁဝ်းဢမ်ႇၸႂ်ႈၵူၼ်းလီယူဝ်ႉသင်ယူဝ်ႉၼႆ ႁဝ်းတေဝူၼ်ႉႁဵတ်းၼႆၼေႃႈ။ ဢၼ်တႄႉမၼ်းၼႆႉ ႁဝ်းလူဝ်ႇလႆႈပၵ်းၸႂ်ၼိူဝ်တူဝ်ၸဝ်ႈၵဝ်ႇၼေႃႈ။ ပေႃးဝႃႈပဵၼ်ၸုမ်းၼႆၵေႃႈ ၸုမ်းတူဝ်ၸဝ်ႈၵဝ်ႇၽွင်ႈ ႁဵတ်းၸိူင်ႉၼႆၼႃႇၼေႃႈ။ ယႃႇပေၵူၺ်းၵႂႃႇသႂ်ႇၸႂ်ပိူၼ်ႈပူၼ်ႉလိူဝ်သေ ဢၼ်ပုၼ်ႈၽွၼ်းလႄႈ ပုၼ်ႈပၢင်ႈဢၼ်ၸဝ်ႈၵဝ်ႇလူဝ်ႇႁဵတ်းလူဝ်ႇသၢင်ႈ လူဝ်ႇၵႅတ်ႇၵင်ႈ လူဝ်ႇဢဝ်ႁၵ်ႉသႃဝႆႉၸိူဝ်းၼၼ်ႉ ႁဵတ်းၼႆၼေႃႈ။ ၵမ်းၼႆႉ မႃးထႅင်ႈၶေႃႈထီႉ 7 ၼႆၶႃႈ ယႃႇပေသူၼ်ၸႂ်လွင်ႈပၢႆးဝူၼ်ႉၶွင်ပိူၼ်ႈႁႅင်းၼႃႇပူၼ်ႉတီႈၼႆၶႃႈၼႃႇ။ ႁဝ်းၶႃႈလူဝ်ႇလႆႈႁူႉတူဝ်ၸဝ်ႈၵဝ်ႇႁဝ်း မိူၼ်ၼင်ႇဝႃႈ ဢၼ်ႁဝ်းၶႃႈႁဵတ်းသၢင်ႈၼႆႉ ပေႃးႁဝ်းႁၼ်ထိုင်ဝႃႈ မၼ်းဢမ်ႇၽိတ်းပၵ်းပိူင်မၢႆမီႈ မၼ်းဢမ်ႇႁဵတ်းၽိတ်းသိၼ်ထမ်းလႄႈ လွင်ႈႁဵတ်းသၢင်ႈၸိူဝ်းၼႆႉ မၼ်းဢမ်ႇၸႂ်ႈဝႃႈ မီးယိူင်းဢၢၼ်းတီႈတေႁဵတ်းႁႂ်ႈတိူဝ်ႉၶိုၵ်ႉၽႂ်ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၸိုင် ႁဝ်းၶႃႈလူဝ်ႇလႆႈၶတ်းၸႂ်ႁဵတ်းသၢင်ႈၵႂႃႇၶႃႈ။ ယႃႇပေၵႂႃႇသူၼ်ၸႂ်ဝႃႈ ၵူၼ်းၼၼ်ႉတေဝႃႈၸိူင်ႉႁိုဝ် ႁိုဝ် ၵေႃႉၼၼ်ႉတေဝႃႈႁိုဝ် ထတ်းသၢင်သင်သင်ၸိူင်ႉႁိုဝ်ၼႆ ဢၼ်ၼၼ်ႉမၼ်းပဵၼ်လွင်ႈၶွင်ၶဝ်ၼႆၶႃႈၼေႃႈ။ ႁဝ်းၶႃႈလူဝ်ႇလႆႈမီးပဝ်ႉမၢႆတႅၵ်ႇလႅင်းၼႂ်းပၢႆးဝူၼ်ႉၶွင်ႁဝ်းၼႆၶႃႈ။ ၵမ်းၼႆႉ ၶေႃႈထီႉပႅတ်ႇ ၶေႃႈထီႉပႅတ်ႇၼႆႉၼႆ ႁဝ်းၶႃႈယႃႇပေၵႂႃႇသူၼ်ၸႂ်ပိူၼ်ႈဝႃႈ ပိူၼ်ႈတေပၼ်ၵႃႈၶၼ်ႁဝ်းႁႃႉ ဢမ်ႇပၼ်ၵႃႈၶၼ်ႁဝ်းႁႃႉ ပိူၼ်ႈတေဝႃႈႁဝ်းၸိူင်ႉႁိုဝ် ပိူၼ်ႈတေလၢတ်ႈထိုင်ၸိုဝ်ႈႁဝ်းၸိူင်ႉႁိုဝ်သင်သင်ႁႃႉ ဢၼ်ၼႆႉဢမ်ႇၸႂ်ႈလွင်ႈယႂ်ႇၼႆၶႃႈၼႃႇ။ ဢၼ်လမ်ႇလွင်ႈၼႆႉ တူဝ်ၸဝ်ႈၵဝ်ႇၼႆႉၶႃႈ လူဝ်ႇလႆႈသၢင်ႈၶိုၼ်ႈမႃးလူၺ်ႈတူဝ်ၸဝ်ႈၵဝ်ႇ လွင်ႈႁဵတ်းလွင်ႈသၢင်ႈတူဝ်ၸဝ်ႈၵဝ်ႇၼၼ်ႉ လူဝ်ႇလႆႈပူၵ်းပွင်ၵူႈဝၼ်း ယဝ်ႉၵေႃႈလူဝ်ႇႁႂ်ႈမၼ်းတိူဝ်းလီမႃးလိူဝ်ၵူႈဝၼ်းၼႆၶႃႈ။ ၵမ်းၼႆႉ ၶေႃႈထီႉၵဝ်ႈၼႆၶႃႈၼေႃႈ ဢမ်ႇမီးၽႂ်လႆႈႁူႉဝႃႈ လွင်ႈတီႈဢၼ်သူႁဵတ်းၼၼ်ႉ မၼ်းၽိတ်းႁႃႉ မၼ်းထုၵ်ႇႁဵတ်းၼႆၶႃႈၼႃႇ။ ဢၼ်ႁဵတ်းလႆႈႁႃႉ ဢမ်ႇႁဵတ်းလႆႈၼႆၶႃႈၼေႃႈ ဢၼ်တေႁူႉဝႃႈ တေႁဵတ်းလႆႈႁႃႉ ဢမ်ႇလႆႈႁႃႉၼၼ်ႉတႄႉ ယူႇတီႈလူင်းမိုဝ်းႁဵတ်းၵၼ်ၼၼ်ႉၵူၺ်းၼႆၶႃႈ။ ၵမ်းၼႆႉ ၶေႃႈထီႉ 10 ၼႆၶႃႈ ဢမ်ႇလူဝ်ႇလႆႈပဵၼ်ၵူၼ်းလီတီႈသုတ်းၵေႃႈလႆႈၼၼ်ႉၼႃႇၼေႃႈ ၵူၺ်းၵႃႈဝႃႈပဵၼ်ၵူၼ်းတီႈႁဵတ်းသၢင်ႈဢဝ်တူဝ်လွတ်ႈၼႂ်းမိူင်းၵူၼ်းၶူင်းၵၢင်ၼႆႉၵေႃႈ ပွင်ႇဝႃႈ ၵျႃႉယဝ်ႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 10 မိူဝ်ႈၵႆႈ 11 ၼေႃႈ ဢေႃႈ 10 ၵမ်းၼႆႉမႃးထီႉ 11 ၶႃႈ။ ယႃႇပေထတ်းသၢင် ယဝ်ႉၵေႃႈတႅပ်းတတ်း ဢၼ်လွင်ႈၵႃႈၶၼ်တူဝ်ၸဝ်ႈၵဝ်ႇ တီႈပၢႆးဝူၼ်ႉပိူၼ်ႈၼၼ်ႉၶႃႈၼႃႇၼေႃႈ။ ၸိူင်ႉၼင်ႇတီႈဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈၶႃႈ ႁဝ်းလူဝ်ႇလႆႈမီးယိူင်းဢၢၼ်းၼႂ်းတူဝ်ၸဝ်ႈၵဝ်ႇႁဝ်းၼႆၶႃႈ။ ၶေႃႈထီႉ 12 ၶႃႈၼေႃႈ ပေႃးဝႃႈမီးၵူၼ်းမႃးယွၼ်းတၢင်းၸွႆႈထႅမ်တီႈသူ ပေႃးဝႃႈၼႆၸိုင် ႁဝ်းၼႆႉၵေႃႈ ၸွႆႈလႆႈၼင်ႇဢၼ်ႁဝ်းၸွႆႈလႆႈၵူၺ်းၶႃႈၼႃႇ။ ပေႃးဝႃႈႁဝ်းၸွႆႈဢမ်ႇလႆႈၼႆ ႁဝ်းၵေႃႈလၢတ်ႈဝႃႈ ႁဝ်းၸွႆႈဢမ်ႇလႆႈၶႃႈၼႆ လူဝ်ႇလႆႈလၢတ်ႈတႅတ်ႇတႅတ်ႇလႅင်းလႅင်းၶႃႈၼေႃႈ။ မိူၼ်ၼင်ႇတူဝ်ယၢင်ႇမၼ်း ပိူၼ်ႈမႃးယွၼ်းယိမ်ၵူႈငိုၼ်းၼႆၶႃႈၼေႃႈ မႃးယွၼ်းယိမ်ၵူႈငိုၼ်းဢိတ်းၶႃႈၼႆ ႁဝ်းသမ်ႉဢမ်ႇမီးၼေႃႈ။ ၵူၺ်းၼႃႇဝႃႈ ပေႃးဝႃႈႁဝ်းဢမ်ႇပၼ် ၵမ်းပိူၼ်ႈတေဝႃႈႁဝ်းဢမ်ႇၸႂ်ႈၵူၼ်းလီယူႇၼႆ ႁဝ်းၵႂႃႇယိမ်ပိူၼ်ႈမႃးပၼ်ၼႆ မၼ်းတေႁဵတ်းႁႂ်ႈၸဝ်ႈၵဝ်ႇၼၼ်ႉ ပဵၼ်ၼီႈပဵၼ်သိၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၸဝ်ႈၵဝ်ႇဢမ်ႇမီးၵေႃႈ လၢတ်ႈၵႂႃႇဝႃႈ ဢမ်ႇမီးႁဵတ်းၼၼ်ၵူၺ်းၼႆၶႃႈၼေႃႈ။ ယႃႇပေဢဝ်တၢင်းမႆႈမႃးသႂ်ႇတူဝ်ၸဝ်ႈၵဝ်ႇထႅင်ႈၼႆၶႃႈ။ ၵမ်းၼႆႉ ၶေႃႈထီႉ 13 ၶႃႈ လွင်ႈမိုတ်ႈၵိုဝ်းဢူၺ်းလီ ဢၼ်ဝႃႈၼၼ်ႉၵေႃႈ မိူၼ်ၵၼ်ယဝ်ႉၼႆၶႃႈၼႃႇ။ ႁဝ်းၶႃႈယႃႇပေသႂ်ႇၸႂ်လွင်ႈဝႃႈ ဢူၺ်းလီၼႃႇပူၼ်ႉတီႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁၼ်ထိုင်ဝႃႈ ႁဝ်းၶႃႈႁၼ်ထိုင်ယဝ်ႉဝႆႉၵႃႈၶၼ်ၼႃႇပူၼ်ႉတီႈၼႆ မၢင်ပွၵ်ႈမၢင်လႂ် ပိူၼ်ႈမႃးပူၼ်ႉပႅၼ်ႁဝ်းႁႃႉ ပိူၼ်ႈမႃးတိူဝ်ႉသုၼ်ႇလႆႈပုၼ်ႈႁဝ်းႁႃႉ သင်ႁႃႉၼႆ ပေႃးဝႃႈမၼ်းၸိုဝ်ႈၸႂ်ႈၼႆ ႁဝ်းၶႃႈၼႆႉၵေႃႈ လူဝ်ႇလႆႈၶိုၼ်းလၢတ်ႈဝႃႈ ႁဝ်းဢမ်ႇႁပ်ႉလွင်ႈႁဵတ်းသၢင်ႈၸိူင်ႉၼႆ ၸိူင်ႉၼႆ ၸိူင်ႉၼႆၼႃႇၼႆ လူဝ်ႇလႆႈဢုပ်ႇဢူဝ်းၵၼ်တႅၵ်ႇလႅင်းၼႆၶႃႈၼေႃႈ။ ဢမ်ႇၸႂ်ႈဝႃႈပဵၼ်ဢူၺ်းၵေႃႉၵၼ် ဢူၺ်းလီၵၼ်ႁေၵေႃႈ တေလႆႈယွမ်းပၼ်ပိူၼ်ႈၵူႈမဵဝ်းၵေႃႈ ဢမ်ႇၸႂ်ႈၼႃႇၼေႃႈ။ ပေႃးဝႃႈႁဝ်းဢမ်ႇယွမ်းပၼ်ပိူၼ်ႈၵူႈမဵဝ်းၼႆ ၵမ်းပိူၼ်ႈဝႃႈႁဝ်းဢမ်ႇၸႂ်ႈၵူၼ်းလီဢိူဝ်ႈၼႆ ယႃႇပေဝူၼ်ႉႁဵတ်းၼၼ်ၼႆၶႃႈၼေႃႈ။ လူဝ်ႇလႆႈမီးယိူင်းမၢႆၼႂ်းတူဝ်ၸဝ်ႈၵဝ်ႇၼႆၶႃႈ။ ၵမ်းၼႆႉ ၶေႃႈထီႉ 14 ၼႆၶႃႈ ပႄႉသမ်ႉဝႃႈ သူတေႁဵတ်းၽိတ်း ပဵၼ်လၢႆပၢၵ်ႇပွၵ်ႈၵေႃႈယဝ်ႉၼႆၶႃႈၼႃႇ။ ပေႃးဝႃႈသူၶတ်းၸႂ်ႁဵၼ်းႁူႉဢၼ်ၽိတ်းပိူင်ႈတီႈပူၼ်ႉမႃး ဢဝ်ႁဵတ်းပဵၼ်တွၼ်ႈသွၼ်ႁေၵေႃႈ သိုပ်ႇၶတ်းၸႂ်ၵႂႃႇမိူဝ်းၼႃႈၼႆၸိုင် ၵၢၼ်ငၢၼ်းၵူႈလွင်ႈၼၼ်ႉၵေႃႈ မၼ်းတေဢွင်ႇမၢၼ်ယူႇဢမ်ႇႁၢင်ႉယဝ်ႉၼႆၶႃႈ။ ဢေႃႈ ၶေႃႈမုၼ်းၼႆႉၶႃႈ လႆႈပိုတ်ႇမႃးတီႈ CS ประชาชื่น ၼႆၶႃႈ လႆႈတႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၵေႃႈၽိူမ်ႉထႅမ်ၶေႃႈမုၼ်းမႃးလႆႈၼႆၶႃႈၼႃႇ။ ပေႃးဝႃႈႁၼ်ထိုင်ဝႃႈမီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈဢေႃႈ။ ၵေႃႈၼၼ်ႉၼႃႇၶႃႈၼေႃႈ ပေႃးဝႃႈႁဝ်းမႃးတူၺ်းၼႂ်းတူင်ႇဝူင်းႁဝ်းၶႃႈၼႆႉၼႆ ၶႃႈယုမ်ႇယမ်ဝႃႈ မၢင်ၵေႃႉတေပဵၼ်ယူႇၶႃႈၼႃႇ ၸႂ်လီႁႅင်းၼႃႇၶႃႈၼေႃႈ။ ၸႂ်လီတႄႉၸႂ်လီဝႃႈၼႆ ပိူၼ်ႈမႃးယွၼ်းႁၢင်ႈသင်သင်ၵေႃႈ ၽွမ်ႉမူတ်းဢႃႇ ၵမ်းမႃးပေႃးဢမ်ႇယွမ်းၼႆ ပိူၼ်ႈတေဝႃႈႁဝ်းဢမ်ႇၸႂ်ႈၵူၼ်းလီဢိူဝ်ႈ ႁဵတ်းၼႆၼႃႇၼႃႇ။ ၼႃႇ မၢင်ပွၵ်ႈမၢင်လႂ် ႁဝ်းၶႃႈၼႆႉၵေႃႈ လူဝ်ႇလႆႈပၵ်းၸႂ်ၼိူဝ်ၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ လႄႈ ယိူင်းဢၢၼ်းပဝ်ႉမၢႆတူဝ်ၸဝ်ႈၵဝ်ႇၼႆၶႃႈၼေႃႈ။ လွင်ႈတၢင်ႇၸိူဝ်ႉတၢင်ႇပိူင်ၼၼ်ႉ ႁဝ်းၸွႆႈလႆႈၼင်ႇဢၼ်ႁဝ်းၸွႆႈလႆႈ ယဝ်ႉၵေႃႈ ယႃႇပေႁႂ်ႈမၼ်းမႃးတိူဝ်ႉၶိူၵ်ႈႁဝ်းၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၼႂ်းတွၼ်ႈၶွင်ၼႃႈၵၢၼ်တၢင်းငၢၼ်းဢီႈသင်ၵေႃႈယဝ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း တၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၼႆ ပိူၼ်ႈၵေႃႈပဵၼ်ႁဵတ်းၼၼ်ၼေႃႈၶႃႈၼႃႇ။ မၼ်းဢမ်ႇၸႂ်ႈဝႃႈၵူၼ်းႁဝ်းၶႃႈၼၼ်ႉၼႆႉ လူဝ်ႇလႆႈလီႁူဝ်ပၢၵ်ႇတဵမ် ဢမ်ႇလီႁူဝ်ပၢၵ်ႇတဵမ် မၼ်းၵေႃႈဢမ်ႇၸႂ်ႈၶႃႈၼေႃႈ။ ႁႅဝ်ၵေႃႈပဵၼ်မီးဢူၺ်းၵေႃႉလီ ပိူၼ်ႈႁွင်ႉၸိူင်ႉႁိုဝ် ဢူၺ်းၵေႃႉလီႁူဝ်ပၢၵ်ႇတဵမ် ဢူၺ်းၵေႃႉလီတႄႉဝႃႈ ႁွင်ႈ ၽူႈၶဵၼ်တႄႉဝႃႈ ႁွင်ႈဝႃႈ မၼ်းမီးၶႃႈၼေႃႈ။ ပိူၼ်ႈႁွင်ႉဝႃႈၸိူင်ႉႁိုဝ်ဢႃႇ မၼ်းမီးၽူႈၶဵၼ်ထႃႇဝရႃႉလႄႈ မီးဢူၺ်းၵေႃႉဢူၺ်းလီထႃႇဝရႃႉ ႁဵတ်းၼႆၶႃႈ။ ပိူၼ်ႈၼႆႉၵေႃႈလႅၵ်ႈလၢႆႈ ၸွမ်းငဝ်းလၢႆးမၼ်း ပိူၼ်ႈၼႆႉၵေႃႈတူၺ်းငဝ်းလၢႆးမၼ်းႁေၵေႃႈ ၶပ်းၶိုင်ႁဵတ်းသၢင်ႈၵႂႃႇ ၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။